မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ တီႈယူႇဝႆႉၵူႈဝၢၼ်ႈၵူႈမိူင်း ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထီႉ 10 ပီဢင်းၵိတ်ႉ 2019 ၶႃႈ။ ပီႈၼွင်ႉၽူႈပၼ်ႁႅင်း ဢွၼ်တၢင်းသုတ်းၼႆႉၼေႃႈ ၵေႃႈ ၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈမႃးပၼ်ႁႅင်း တၢင်းယူႇထုပ်ႉလႄႈ တၢင်းၾဵတ်ႉပုၵ်ႉၼႆႉၼေႃႈ ၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ်ယူႇ ၵူႈၸဝ်ႈၵူႈၵေႃႉၵူႈၵူၼ်းၼႆႉၼေႃႈ တီႈမႃးတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ယိၼ်းၸူမ်းတႄႉတႄႉၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉ မႃးထွမ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၼႆႉၵေႃႈ ဢဝ်ၶၢဝ်ႇမႃးတီႈဝႅပ်ႉသၢႆႉၶွင် ၽူႈတွႆႇႁွၵ်ႈၼႆႉၼေႃႈ ၵေႃႈပဵၼ်လွင်ႈ 4 ပီ NCA ၼႆႉၼေႃႈ။ 4 ပီ NCA ၼႆႉၼႆႉ မီးၽွၼ်းလီသင်ၽွင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ။ ၽွၼ်းလီ NCA 4 ပီၼႆႉၼေႃႈ ဢမ်ႇမီးသင်ၼႆႉၼေႃႈ လိူဝ်သေၵိုတ်းတိုၵ်းၸူဝ်ႈၶၢဝ်း တွင်ႈထၢမ်ၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်း ၽူႈၼမ်းၼႂ်း RCSS/SSA ၼႆႉၼေႃႈ ၼႂ်းဝၼ်းထီႉ 15 လိူၼ်ထီႉ 10 2019 ၼႆႉၼႆႉၼေႃႈ ပဵၼ်ဝၼ်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၵိုတ်းတိုၵ်း NCA တဵမ် 4 ပီၼႆႉၼေႃႈ ၸွမ်းၼင်ႇငဝ်းလၢႆး ပၵ်းပိူင်သေၼႆႉၼေႃႈ ပၢင်ပွႆးၶွပ်ႈ 4 ပီတဵမ်ၼႆႉၼႆႉၼေႃႈ လႆႈၶၢႆႉမႃးႁဵတ်း ဝၼ်းထီႉ 28 လိူၼ်ထီႉ 10 2019 ၶႃႈ။ ယွၼ်ႉပိူဝ်ႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တိူင်းသိုၵ်း ဝၼ်းဢွၵ်ႇၵၢင် ယလၶ ၼႆႉၼေႃႈ ဢမ်ႇပိုတ်ႇပၼ်သဵၼ်ႈတၢင်းႁူဝ်မိူင်းလၢင်းၶိူဝ်း တူၼ်ႈတီး ၵႂႃႇထိုင်ၼေႇပျီႇတေႃႇလႄႈၼႆႉၼေႃႈ RCSS/SSA ဢၼ်လူင်းလၢႆးမိုဝ်း NCA ၶိုင်ပွင်လွင်ႈငမ်းယဵၼ်မႃး တႃႇသေႇၼၼ်ႉ ဢမ်ႇပဵၼ်မိူဝ်းၶဝ်ႈႁူမ်ႈပၢင်ပွႆး 4 ပီ NCA တီႈၼေႇပျီႇတေႃႇၼႆႉၼေႃႈ။ ၶၢဝ်းတၢင်းၵိုတ်းသိုၵ်းမႃး 4 ပီၼႆႉ ယူႇတီႈ RCSS သေ လႆႈၼမ်ႉတွၼ်းၽွၼ်းလီသင်ၼေႃႈ လႆႈၶေႃႈယုပ်ႈယွမ်းတွၼ်းသွၼ်ၸိူင်ႉႁိုဝ်ၼႃႇၽွင်ႈၼႆႉၼေႃႈ။ ႁဝ်းၵိုတ်းသိုၵ်း 3 ပီ မႃးႁဵတ်း NCA 4 ပီ ႁူမ်ႈၵၼ်ၼႆႉ မီး 7 ပီၼႆႉ ႁဝ်းၶႃႈ မႃးထတ်းသၢင်တူၺ်းၼႆႉၼေႃႈ ၵၢၼ်ၶိုပ်ႈၼႃႈ ပႆႇမီးဢီႈသင်သေမဵဝ်းၼႆႉၼေႃႈ သေပိူင် ယႃႇဝႃႈတေၶိုပ်ႈၼႃႈၼႃႇ မၼ်းသမ်ႉထွႆလင်ၶိုၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ႁဝ်းသမ်ႉႁၼ်ထိုင်ၸိူင်ႉႁိုဝ်ၼႆ ၼႆႁဝ်းပဵၼ်ပွႆးတိုၵ်းၵၼ်မႃး ၼႂ်းၶၢဝ်းတၢင်း 50-60 ပီၼႆႉ ၵူၼ်းမိူင်းႁဝ်းယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉၼႆႉၼေႃႈ။ ၵူၼ်းမိူင်း မိူင်းႁူမ်ႈတုမ်ၵေႃႈ မိူၼ်ၼင်ႇမိူင်းၵူၼ်းၽၢၼ်ၵူၺ်းၼႆႉၼေႃႈ ၼႂ်းသၢႆမၢႆၵမ်ႇၽႃႇၼႆႉၼႆႁႃႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ ဝႃႈ ႁဵတ်းသင်လႄႈၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼႆႉ ပဵၼ်မိူင်းၵူၼ်းၽၢၼ်ၼႆႉ ၼႂ်းသၢႆတႃ ၼႂ်းၵမ်ႇၽႃႇၼႆႉၼႆႉၼေႃႈ ၵေႃႈဝႃႈ ၶေႃႈထီႉၼိုင်ႈၼႆႉၼေႃႈ ၵေႃႈ လွင်ႈငိုၼ်းၼႆႉၼေႃႈ ငိုၼ်းမၼ်း မိူင်းႁူမ်ႈတုမ်ၼၼ်ႉၼႆႉ ငိုၼ်းမၼ်းပေႃးၶႃႈ။ ၵွပ်ႈၼႆလႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇဝႆႉၼႂ်းမိူင်းႁူမ်ႈတုမ်ၼႆႉၵေႃႈ လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ ၶေႃႈထီႉသွင်ၼႆႉ လွင်ႈၽဵင်ႇပဵင်း ဢမ်ႇပႆႇမီးၼႆႉၼေႃႈ။ ၵွပ်ႈၼႆလႄႈၼႆႉ လွင်ႈၽဵင်ႇပဵင်း လွင်ႈၵၢၼ်ၵႃႉၶၢႆ လွင်ႈပၢႆးမၢၵ်ႈမီး လွင်ႈႁဵတ်းလွင်ႈသၢင်ႈၼႆႉၼေႃႈ ၵႂႃႇၵူႈၸိူဝ်ႉၵူႈမဵဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ ပႆႇမီးလွင်ႈၽဵင်ႇပဵင်းၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ၶေႃႈထီႉသၢမ်ၵေႃႈ ပဵၼ်လွင်ႈ လူင်ပွင်ၸိုင်ႈမိူင်းမၢၼ်ႈၼႆႉၼေႃႈ ၵေႃႈဢမ်ႇလႆႈၸွႆႈၵႄႈပၼ်ႁႃပၼ် ၼႂ်းလွင်ႈၵူၼ်းဝၢၼ်ႈၵူၼ်းမိူင်း လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ၊ ဢမ်ႇဝႃႈပဵၼ်လွင်ႈၵႃႉလွင်ႈၶၢႆၼႆႉၼေႃႈ ၵေႃႈၵူႈၸိူဝ်ႉၵူႈလွင်ႈၼႆႉၼေႃႈ ဢမ်ႇမီးလွင်ႈၸွႆႈထႅမ်တဵမ်ထူၼ်ႈၼႆႉၼေႃႈ၊ ၵေႃႈတေမီးၸွႆႈထႅမ်ယူႇၽွင်ႈၼႆႉၼေႃႈ၊ ၵူၺ်းၵႃႈ မၼ်းဢမ်ႇတဵမ်ထူၼ်ႈၼႆႉၼေႃႈ လွင်ႈၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်း။ ၵွပ်ႈၼၼ်လႄႈၼႆႉ မိူဝ်ႈၵွၼ်ႇပူၼ်ႉမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း၊ 72 ပီ 73 ပီၼႆႉၼေႃႈ တီႈဢၼ်ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈၽၢတ်ႇယၢၼ်ႁိူၼ်းယေး ပၢႆႈၵႂႃႇယူႇ တၢင်ႇဝၢၼ်ႈတၢင်ႇမိူင်းၼႆႉၼေႃႈ၊ မႃးယူႇမိူင်းထႆးၵေႃႈမီး၊ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၵေႃႈ တိုၵ်ႉမီးဝႆႉယူႇတင်းၼမ်ၼႆႉၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ တိုၵ်ႉပဵၼ်ဝႆႉမိူင်းၵူၼ်းၽၢၼ်ၼႆႉၼေႃႈ ၼႂ်းသၢႆတႃၶွင် ၼႂ်းသၢႆတႃ ၼႂ်းၵမ်ႇၽႃႇၼႆႉၼေႃႈ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ ၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၵေႃႈ တိုၵ်ႉပဵၼ်ဝႆႉမိူင်းၵူၼ်းၽၢၼ်ယူႇၼႆႉၼေႃႈ၊ ပႆႇၸႂ်ႈမိူင်းၵူၼ်းမီးၼႆႉၼေႃႈ မိူင်းသထေးၵူၼ်းမီးၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈသိုၵ်းရၶႅင်ႇ AA ၼႆႉၼေႃႈ တီႉၺွပ်းၵူၼ်း 58 ၵေႃႉၼႆႉၼေႃႈ၊ ၼႂ်းၼၼ်ႉပႃးဝႆႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆႉၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 29 လိူၼ်ထီႉ 12 2019 ၶႃႈ သိုၵ်းရၶႅင်ႇ AA ၼႆႉၼေႃႈ တီႉၺွပ်းၵူၼ်း 58 ၵေႃႉလႄႈ ၼႂ်းၼၼ်ႉ လႆႈမၢတ်ႇၸဵပ်းလူႉတၢႆ ယွၼ်ႉပၢင်တိုၵ်းၵမ်ႈၽွင်ႈၼႆႉၼေႃႈ။ ၼႂ်းဝၼ်းလဵဝ်ၵၼ် သိုၵ်းရၶႅင်ႇ AA တီႉၺွပ်းၵူၼ်းမိူင်း ၵူၼ်းသိုၵ်းပလိၵ်ႈမၢၼ်ႈ ဢၼ်ၶီႇလႅင်းႁိူဝ်း ၼႂ်းၼမ်ႉမႄႈယူႇ လုၵ်ႉတီႈဝဵင်းသိတ်ႉတူၺ်ႇ ၵႂႃႇဝဵင်းပူႇတီႇတွင်ႇၼႆႉၼေႃႈ ႁူမ်ႈ 58 ၵေႃႉသေ ၼႂ်းၼၼ်ႉ လႆႈတၢႆယွၼ်ႉပၢင်တိုၵ်းသွင်ၽၢႆႇၵမ်ႈၽွင်ႈၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈပိူင်ပဵၼ်ၼႆႉ မိူဝ်ႈဝၼ်းထီႉ 26 လိူၼ်ထီႉ 12 2019 ၶႃႈ ၶၢဝ်းယၢမ်း မွၵ်ႈ 10 မူင်း 10 မိၼိတ်ႉၼၼ်ႉၼႆႉၼေႃႈ ႁိူဝ်းဢၼ်တၢင်ႇၵူၼ်း လုၵ်ႉတီႈဝဵင်းသိတ်ႉတူၺ်ႇ ၵႂႃႇတၢင်းဝဵင်းပူႇတီႇတွင်ႇၼၼ်ႉ ထုၵ်ႇသိုၵ်းရၶႅင်ႇ AA ဢဝ်ၵွင်ႈယိုဝ်း တီႈႁိမ်းဝၢၼ်ႈယေးမဵၼ်ႇၼႆႉၼေႃႈ ၸႄႈဝဵင်းယတေႉတွင်ႇၼႆႉၼေႃႈ သေ ႁဵတ်းႁႂ်ႈၵူၼ်းၸွမ်းၽင်ႇၼမ်ႉၼႆယဝ်ႉၼႆႉၼေႃႈ။ ႁဵတ်းႁႂ်ႈႁိူဝ်းလႆႈၵိုတ်းၵႂႃႇၸွမ်းၽင်ႇၼမ်ႉၼႆႉၼေႃႈ။ ၼႂ်းၼၼ်ႉၼႃႇ သိုၵ်းရၶႅင်ႇ AA ၵႂႃႇၸႅတ်ႈထၢမ် တီႉၺွပ်းလႆႈတူဝ် သိုၵ်းမၢၼ်ႈ 14 ၵေႃႉ၊ ပလိၵ်ႈမၢၼ်ႈ 29 ၵေႃႉၼႆႉၼေႃႈ၊ ၵူၼ်းမိူင်းထႅင်ႈ 13 ၵေႃႉၼႆႉၼေႃႈ၊ ၽူႈၵုမ်းၶွၵ်ႈသွင်ၵေႃႉ ႁူမ်ႈၵၼ်တင်းမူတ်းမႅၼ်ႈၵူၼ်း 58 ၵေႃႉၶႃႈ ပီႈၼွင်ႉၽူႈပၼ်ႁႅင်း။ ၽၢႆႇသိုၵ်းမၢၼ်ႈ လႆႈႁူႉလွင်ႈပိူင်ပဵၼ်ယဝ်ႉ ဢဝ်ၶိူင်ႈမိၼ်သၢမ်လမ်း ၵႂႃႇပိုတ်းယိုဝ်းသိုၵ်းရၶႅင်ႇ AA ၼႆယဝ်ႉၼႆႉၼေႃႈ။ ၽၢႆႇသိုၵ်းရၶႅင်ႇ AA ပိုၼ်ၽၢဝ်ႇ မိူဝ်ႈဝၼ်းထီႉ 27 လိူၼ်ထီႉ 12 2019 ၼၼ်ႉဝႃႈၼႆႉၼေႃႈ မိူဝ်ႈၽွင်းဢဝ်တူဝ်ၵူၼ်းဢၼ်တီႉၺွပ်းလႆႈၼိူဝ်ႁိူဝ်း ၵႂႃႇၸႅတ်ႈထၢမ်ယူႇၼၼ်ႉၼႃႇ ယွၼ်ႉၽၢႆႇသိုၵ်းမၢၼ်ႈ ဢဝ်ၶိူင်ႈမိၼ်သၢမ်လမ်း ၵႂႃႇပိုတ်းယိုဝ်း ဢမ်ႇလိုဝ်ႈဢမ်ႇသဝ်းလႄႈ ၼႂ်းၵူၼ်းဢၼ်တီႉၺွပ်း ၸိူဝ်းၼၼ်ႉၼႃႇ လႆႈတၢႆၵႂႃႇၵမ်ႈၽွင်ႈ ႁိူဝ်းတၢင်ႇၵူၼ်းၵေႃႈ လႆႈၸူမ်ၵႂႃႇသွင်လမ်း ယဝ်ႉၵေႃႈ လႆႈၵွႆၵႂႃႇၼိုင်ႈလမ်း ဝႃႈၼႆၼႆႉၼေႃႈ။ ၵႅမ်ၸွမ်ႁၢၼ် သေႃႇမိၼ်းထုၼ်း ၼႆႉၼေႃႈ ၽူႈတၢင်လၢတ်ႈသိုၵ်းမၢၼ်ႈ လၢတ်ႈဝႃႈ ၵဵဝ်ႇလူၺ်ႈပိူင်ပဵၼ်ၼႆႉ ၽၢႆႇ AA ႁႅမ်တၢႆၵူၼ်းဢၼ်တီႉၺွပ်းၵႂႃႇၸိူဝ်းၼၼ်ႉသေ ၶိုၼ်းၵၢဝ်ႇၼႄဝႃႈ ၽၢႆႇသိုၵ်းမၢၼ်ႈ ဢဝ်ၶိူင်ႈမိၼ်ယိုဝ်းလႄႈ ၸင်ႇလႆႈတၢႆၵႂႃႇၼႆႉၼေႃႈ။ လွင်ႈဢၼ်ဢဝ်ၶိူင်ႈမိၼ်သေတိုၵ်းၼၼ်ႉၼႃႇ ႁိူဝ်းလႆႈၸူမ်ၵႂႃႇၼႂ်းၼမ်ႉၼၼ်ႉၵေႃႈ ၸၢင်ႈပဵၼ်လႆႈယူႇၼႆႉၼေႃႈ။ ၽၢႆႇႁဝ်း ၵူၼ်းႁေႃႈႁိူဝ်းမိၼ်ၵေႃႉၼိုင်ႈ လႆႈမၢတ်ႇၸဵပ်းၼႂ်းပၢင်တိုၵ်းၵေႃႉၼိုင်ႈၼႆယဝ်ႉၼႆႉၼေႃႈ။ ၽၢႆႇသိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၸွႆႈထႅမ်လႆႈၵူၼ်း 14 ၵေႃႉ ဢၼ်သိုၵ်းရၶႅင်ႇ AA ၵႂႃႇတီႉၺွပ်းဢဝ်တူဝ် တီႈၼိူဝ်ႁိူဝ်းၼၼ်ႉယူႇ ဝႃႈၼႆၼေႃႈ။ ၵဵဝ်ႇလူၺ်ႈလွင်ႈၵူၼ်းၸိူဝ်းဢၼ်လႆႈမၢတ်ႇၸဵပ်း တၢႆယွၼ်ႉပၢင်တိုၵ်းတင်းသွင်ၽၢႆႇၼၼ်ႉ ၽၢႆႇသိုၵ်းရၶႅင်ႇ AA တင်းမၢၼ်ႈ ဢမ်ႇယွမ်းႁပ်ႉဝႃႈ ၽႂ်ပဵၼ်ၵေႃႉႁႅမ်လႄႈ ၵုမ်ႇဢဝ်တၢင်းၽိတ်း ၸီႉၼႄၵၼ် ၵႂႃႇၵႂႃႇမႃးမႃးယူႇယဝ်ႉၼႆႁႃႉၼေႃႈ။ ဢၼ်ၼႆႉၵေႃႈ ဢမ်ႇမီးၽႂ်ယွမ်းႁပ်ႉၼႆၼေႃႈ ဝႃႈၽႂ်ၽူႈလႂ်ၼႆၼေႃႈ ပဵၼ်ၵူၼ်းဢၼ်တီႈထုၵ်ႇတီႉၺွပ်းၵႂႃႇ 58 ၵေႃႉၼႆၼေႃႈ။ ၵေႃႈသိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႃႈ လႆႈၸွႆႈဢွၵ်ႇမႃးလႆႈတႃႇၵူၼ်း 14 ၵေႃႉၼႆၼေႃႈ။ ၵေႃႈလႆႈလူႉတၢႆၵႂႃႇတင်းၼမ်ၼႆၼေႃႈ။ ၵေႃႈၼႂ်းၵႄႈၵၢင်ပၢင်တိုၵ်းတင်းသွင်ၽၢႆႇၼႆၼေႃႈ သိုၵ်းရၶႅင်ႇ AA လႄႈတင်းသိုၵ်းလူင်ပွင်ၸိုင်ႈမၢၼ်ႈၼႆၼေႃႈ။ ၵွပ်ႈၼၼ်လႄႈၼႆႉ လွင်ႈမၢတ်ႇၸဵပ်းလူႉတၢႆၼႆၼေႃႈ ၵူၼ်းဢၼ်တီႈၺႃးတီႉၺွပ်းၵႂႃႇၼႆႉ ဢမ်ႇမီးၸုမ်းလႂ်ယွမ်းႁပ်ႉၼႆၼေႃႈ။ တေပဵၼ်ၸုမ်းရၶႅင်ႇ AA ႁႃႉ ဢမ်ႇၼၼ် တေပဵၼ်သိုၵ်းလူင်ပွင်ၸိုင်ႈမၢၼ်ႈႁႃႉၼႆၼေႃႈ။ ၵေႃႈတေႃႇထိုင်ဝၼ်းမိူဝ်ႈလဵဝ်ၼႆၼေႃႈ ၵေႃႈပႆႇမီးၽႂ်ဢွၵ်ႇမႃးယွမ်းႁပ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇသိုၵ်းရၶႅင်ႇၼႆၼေႃႈ ၺွပ်းၵူၼ်းၼႆၼေႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈလႄႈတင်း ပေႃႈမႄႈပီႈၼွင်ႉၵူၼ်းမိူင်းၼႆၼေႃႈ တင်းမူတ်းမႅၼ်ႈယူႇ 58 ၵေႃႉ တီႈၼိူဝ်ႁိူဝ်းၼႆၼေႃႈ။ ၵွပ်ႈၼၼ်လႄႈၼႆၵေႃႈ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃး တီႈၼိူဝ်ဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးဢၢၼ်ႇၼႄၼႆၼေႃႈ ပီႈၼွင်ႉၽူႈပၼ်ႁႅင်းၶႃႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ၵေႃႈ ၶႂ်ႈတိုၵ်းသွၼ်းၼႆၼေႃႈ ပီႈၼွင်ႉတႆးၶႃႈ ႁႂ်ႈမႃးဢွၼ်ၵၼ်ၼႆၼေႃႈ ၽွမ်ႉႁူမ်ႈၵၼ်ၵႂႃႇ တေလီၵႂႃႇ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မႃးဝႃႈၵဝ်ဝႃႈမႂ်းၼႆၼေႃႈ။ ၵေႃႈ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆၼေႃႈ ၵေႃႈ ၼိူဝ်သူဝ်ႇသျႄႇဢွၼ်ႇလၢႆး ၵေႃႈ တေႁၼ်ဝႆႉၼႆၼေႃႈ ၶၢဝ်ႇ ၼၵ်ႉၶၢဝ်ႇတႆးၶႃႈၼႆၼေႃႈ တီႈဢၼ်မီးၸိုဝ်ႈသဵင်ၼႆၼေႃႈ ၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေဝူၼ်ႉဝႃႈ တေႁၼ်ၵၼ်ယူႇၼႆၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈမႃးႁူမ်ႈမိုဝ်းၵၼ်ၼႆၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း လီၵႂႃႇ ႁဝ်းၶႃႈမႃး ဝႃႈၵေႃႉၼၼ်ႉယဝ်ႉ ဝႃႈၵေႃႉၼႆႉၼႆၼေႃႈ မႃးသႄႉမႃးၼႄ ပီႈၼွင်ႉတႆးၶႃႈ မိူၼ်ၵၼ်ၼႆၼေႃႈ မီးသင်ၵေႃႈ ဢုပ်ႇလၢတ်ႈၵၼ်ၵႂႃႇၼႆၼေႃႈ ၵေႃႈ လီၵႂႃႇမႃးသႄႉမႃးၼႄ မႃးဝႃႈၵၼ်ၼႆၼေႃႈ မႃးၽွမ်ႉၵၼ်လီၵႂႃႇၼႆၼေႃႈ ႁဝ်းၶႃႈဢွၼ်ၵၼ်မႃးၽွမ်ႉႁူမ်ႈၵၼ်ၼႆၼေႃႈ မႃးႁူမ်ႈမိုဝ်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆၼေႃႈ ၵေႃႈတေယွၼ်း ၼိုင်ႈလၢႆးၵၢၼ်ဝႆႉၵွၼ်ႇၼႆၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆၼေႃႈ။ ၵေႃႈယွၼ်းသူးပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆၼေႃႈ ယူႇၵူႈဝၢၼ်ႈၵူႈမိူင်း ႁႂ်ႈယူႇလီၵိၼ်ဝၢၼ်ၼႆၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ်ၵူႈၵေႃႉၵူႈၵူၼ်းၼႆၼေႃႈ။ မႂ်ႇသုင်ၶႃႈ။